ပတိၸ်ႉၸသမုပ်ႉပၢတ်ႈ ဢၼုလူမ်း ဝႃႈမၼ်းပဵၼ် လွင်ႈသမ်ႇသရႃႇ ဝၢႆႇပၼ်ႇယူႇၼၼ်ႉၼေႃႈ၊ လွင်ႈလူၺ်ႈထႅဝ်တူၼ်းၶၼ်ႇထႃႇႁဝ်း မၼ်းၼႆႉ တေပဵၼ်မႃး တီႈဢဝိၸ်ႉၸႃႇ ဢမ်ႇႁူႉလႄႈ ၶိုင်သၢင်ႈႁၢင်ႈပွင်မႃး ပဵၼ်သင်ႇၶႃႇရ သင်ႇၶႃႇရပိတ်ႉၸယႃႇ ဝိၺ်ႇၺၢၼ်ႇၼႃႇ ယဝ်ႉၵေႃႈ ပဵၼ်လွင်ႈတႄႇတင်ႈ ဝိၺ်ႇၺၢၼ်ႇမႃး ပတိသၼ်ႇထေႇဝိၺ်ႇၺၢၼ်ႇမႃး ဝိၺ်ႇၺၢၼ်ႇပိတ်ႉၸယႃႇ ၼႃႇမရူႇပမ်ႇ ယဝ်ႉၵေႃႈ သမ်ႉပဵၼ်မႃးထႅင်ႈ ၼၢမ်ႇရုပ်ႈ ပဵၼ်မႃးၼၢမ်ႇရုပ်ႈၵေႃႈ သမ်ႉမီးမႃး သလႃႇယၼ တႃ ႁူ ၶူႈၼင် သူပ်း တူဝ် ၸႂ် သလႃႇယၼ ပိတ်ႉၸယႃႇ ၽတ်ႉသ ၼေႃႈ သမ်ႉပဵၼ်မႃးလွင်ႈထိတိူဝ်ႉ လုၵ်ႉလွင်ႈထိတိူဝ်ႉ ပဵၼ်မႃးဝေႇတၼႃႇ လုၵ်ႉဝေႇတၼႃႇ ပဵၼ်ၵႂႃႇ တၼ်ႇႁႃႇ တၼ်ႇႁႃႇ ပဵၼ်ၵႂႃႇ ဢုပႃႇတၢၼ်ႇ ဢုပႃႇတၢၼ်ႇ ပဵၼ်ၵႂႃႇ ၸႃႇတိ သရႃႇ ပျႃႇထိ မရၼ ႁဵတ်းၼႆၵေႃႈ ဝၢႆႇပၼ် သမ်ႇသရႃႇၵႂႃႇ။ မိူဝ်ႈဝႃးၼႆႉ လၢတ်ႈၼႄ လွင်ႈလူၺ်ႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်းၼႆႉ လွင်ႈဝၢႆႇပၼ် သမ်ႇသရႃႇၼၼ်ႉၵႂႃႇ။ မိူဝ်ႈၼႆႉၼႆႉ သမ်ႉတေၶိုၼ်းမႃးလၢတ်ႈၼႄ လွင်ႈလူၺ်ႈ ပတိၸ်ႉၸသမုပ်ႉပၢတ်ႈ ပတိလူမ်ၼႆႉ ပတိလူမ် ပတိလူမ ပတိလေႃးမ ဢၼ်ၼၼ်ႉၼႆႉ ပွင်ႇဝႃႈ ဢၼ်ႁဵတ်းႁႂ်ႈ သမ်ႇသရႃႇ ၶိုၼ်းၵိုတ်းဢႃႈ။ ဢၼုလူမ်ၼၼ်ႉ ပဵၼ်ဢၼ်ႁဵတ်းႁႂ်ႈ သမ်ႇသရႃႇ ဝၢႆႇပၼ်ႇ။ ပတိလူမ်ၼႆႉ ပွင်ႇဝႃႈ ႁဵတ်းႁႂ်ႈ သမ်ႇသရႃႇ ၶိုၼ်းၵိုတ်းဢႃႈ ၶိုၼ်းႁူၼ်လင်ၵႂႃႇ ၼေႃႈ။ ပတိလေႃးမၼႆႉ ၶိုၼ်းလုၵ်ႉတၢင်းပၢႆမၼ်းၼႆႉ ၶိုၼ်းၶႆႈၵႂႃႇ ၶိုၼ်းငဝ်ႈမၼ်းဢႃႈ ၼေႃႈ။ ဢၼုလေႃးမၼႆႉ လုၵ်ႉငဝ်ႈၶႆႈမႃးတၢင်းပၢႆမၼ်း၊ ပတိလေႃးမၼႆႉ လုၵ်ႉတၢင်းပၢႆမၼ်း ၶိုၼ်းၵႂႃႇၸူးငဝ်ႈမၼ်းၼႆႉ ၶိုၼ်းမီးၶႆႈၶိုၼ်း လွင်ႈလူၺ်ႈ ႁႂ်ႈပေႃးႁိုဝ်ထိုင်ငဝ်ႈႁၢၵ်ႈမၼ်းၼၼ်ႉ ပွင်ႇဝႃႈပဵၼ်ပတိလေႃးမၼႆႉ လီယဝ်ႉ။ ၵူၼ်းႁဝ်း ပေႃးႁူႉပွင်ႇၸႅင်ႈ ပတိၸ်ႉၸသမုပ်ႉပၢတ်ႈလီလီ ပေႃးၼႆ ဢၼ်ၼႆႉမၼ်းပဵၼ်တႃႇႁဝ်းတေ ၵွၵ်းၽၢၵ်ႈငၢၵ်ႈလႆႈ လွင်ႈယုမ်ႇယမ်တိတ်ႉထိႁဝ်းၼၼ်ႉ တိတ်ႉထိဢၼ်ႁဝ်းမီးမႃးၼႂ်းသမ်ႇသရႃႇၼႆႉ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းတေမႃး ၸႅၵ်ႇၽႄပၼ်ၸိူင်ႉၼႆ။ ၵပ်းၵၢႆႇလူၺ်ႈ ပတိၸ်ႉၸသမုပ်ႉပၢတ်ႈဢၼ်ၼၼ်ႉၼႆႉ မၼ်းပဵၼ်ထႅဝ်ပဵၼ်ၶၼ်ႇထႃႇႁဝ်းၵူၺ်းၼႃႇ။ ၽြႃးပဵၼ်ၸဝ်ႈပေႃႇၵေႃႈ ထႅဝ်ပဵၼ်ၶၼ်ႇထႃႇၼႆႉ မၼ်းပဵၼ်ဝႆႉၸိူင်ႉၼႆၵူၺ်း။ ၽြႃးပဵၼ်ၸဝ်ႈဢမ်ႇပေႃႇၵေႃႈ ဢမ်ႇမီးမႃးၵေႃႈ ထႅဝ်ပဵၼ်ပတိၸ်ႉၸသမုပ်ႉပၢတ်ႈၼႆႉ မၼ်းတိုၼ်းၵႂႃႇၸိူင်ႉၼႆၵူၺ်း။ သတ်ႉတဝႃႇတင်းသဵင်ႈၼႆႉ တူၼ်ႈၶၼ်ႇထႃႇ လွင်ႈလူၺ်ႈၸႂ်ႁဝ်းမၼ်းၼႆႉ ဝၢႆႇပၼ်ႇၵႂႃႇတိၵ်းတိၵ်းၼႆႉ သမ်ႇသရႃႇၼႆႉ မၼ်းပၼ်ႇဝူၼ်ႉယူႇႁဵတ်းၼႆတိၵ်းတိၵ်းဢႃႈ၊ ပၼ်ႇဝူၼ်ႉယူႇၸိူင်ႉၼႆတိၵ်းတိၵ်း ပဵၼ်ၸိူင်ႉၼႆဢႃႈ။ ၵူၺ်းၵႃႈ ထိုင်တီႈၽြႃးပဵၼ်ၸဝ်ႈပဵၼ်ၽြႃးမႃးႁေ ၵႅၼ်ႇၸဝ်ႈ မႃးဝူၼ်ႉၶူၼ်ႉႁၼ်ထိုင်လွင်ႈလႄႈ ပတိၸ်ႉၸသမုပ်ႉပၢတ်ႈ ဝၢႆႇပၼ်ႇႁေ တေလႆႈႁိုဝ်ႁႃလႆႈတၢင်းဢွၵ်ႇမၼ်းၼႆ ၵႅၼ်ႇၸဝ်ႈမႃးႁူႉႁၼ်လွင်ႈလွၵ်းလၢႆးမၼ်းၼႆႁေလႄႈ ၸင်ႇလႆႈၺၢၼ်ႇပဵၼ်ၽြႃးၵႂႃႇ၊ ၸင်ႇႁၼ်သၽေႃးပဵၼ်လူႉႁေ တႅပ်းၶၢတ်ႇပၢတ်ႇပႅတ်ႈလႆႈ လွင်ႈလူၺ်ႈတိတ်ႉထိ သၵ်ႉၵႃႇယတိတ်ႉထိ ၸိူဝ်းၼၼ်ႉ ဢုသေႇသတိတ်ႉထိ ၸိူဝ်းၼၼ်ႉ သတ်ႉသတိတ်ႉထိ ၸိူဝ်းၼၼ်ႉၼႆႉ ၺၢၼ်ႇပတိၸ်ႉၸသမုပ်ႉပၢတ်ႈၼႆႉ မၼ်းပွင်ႇၸႂ်ၵႂႃႇ၊ မၼ်းၸိုဝ်ႈဝႃႈ ၽႃႉၽၢၼ်ႇၽီပူင်မႃး၊ မၼ်းၸိုဝ်ႈဝႃႈ ပဵၼ်မႃးႁင်းၶေႃႁင်းၵူၺ်းမၼ်းၼႆလႄႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼႆႉၼႆႉ တၢင်ႇသႃႇသၼႃႇၼၼ်ႉ မၼ်းဢမ်ႇမီး၊ မၼ်းၵေႃႈမီး တမ်ႈတီႈ ၽႃႇသႃႇ ပုတ်ႉထၽႃႇသႃႇႁဝ်းၼႆႉၵူၺ်း။ ၽႃႇသႃႇၼႂ်းၵမ်ႇၽႃႇၼႆႉ ဢၼ်လႂ်ၵေႃႈ မၼ်းဢမ်ႇမီး လွင်ႈလူၺ်ႈတြႃးပတိၸ်ႉၸသမုပ်ႉပၢတ်ႈၼႆႉ။ ၼႆႉမၼ်းပဵၼ်သင်ၼႆ သၽႃႇဝတြႃး သၽႃႇဝထႅဝ်ပဵၼ်ၶၼ်ႇထႃႇႁႃႈႁူဝ်ၼႆႉ မၼ်းတိုၼ်းၵႂႃႇၸိူင်ႉၼႆၼႆႉ ၼႆႉမီးၺၢၼ်ႇသပ်ႉပိၺ်ႇၺုလႄႈ ႁူႉႁၼ်လႆႈဝႃႈ။